မႂ်ႇသုင်ၶႃႈၼေႃႈ ပီႈၼွင်ႉတိၵ်ႉတွၵ်ႉ 3 ၼႃးထီး ႁဝ်းမႃးၺႃးၵၼ်ၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၸၢင်ႈမႃးႁဵတ်းတူၺ်းၶႃႈၼေႃႈ ၵၢၼ်ၸိူဝ်ႉၸၢတ်ႈ ႁိုဝ်ဝႃႈ ၵူၼ်းႁၵ်ႉၵၢၼ်ၸိူဝ်ႉၸၢတ်ႈ ႁိုဝ်ဝႃႈ ႁၵ်ႉၸိူဝ်ႉၸၢတ်ႈ ၵႂၢမ်းၶိတ်ႉပၢႆးဝူၼ်ႉ မိူၼ်ၶႃႈၶႃႈၼေႃႈ။ ၼႂ်း 3 ၼႃးထီး ၼႂ်းတိၵ်ႉတွၵ်ႉ ႁဝ်းမႃးလႅၵ်ႈပဵၼ်တၢင်းႁူႉၵၼ်ၶႃႈၼေႃႈ။ ၶႃႈ ၸၢႆးထုၼ်းၵျေႃႇ ဢမ်ႇလႆႈ လႆႈထၢႆႇထွတ်ႈသူတ်း တၢင်းတိၵ်ႉတွၵ်ႉ ႁိုဝ်ဝႃႈ တၢင်းၾဵတ်ႉပုၵ်ႉၵေႃႈ ႁိုင်ၶႃႈၼေႃႈ။ ၵွပ်ႈၼၼ်လႄႈၼႆႉ ႁဝ်းမႃးတူၺ်း ၼႂ်းမိူင်းတႆးႁဝ်းၼႆႉ ၵၢၼ်ၽွမ်ႉႁူမ်ႈ ႁိုဝ်ဝႃႈ သိုၵ်းႁဝ်းၵူႈၸုမ်းၸုမ်းၶႃႈၼေႃႈ ဢမ်ႇလႆႈသႄႉၶႃႈ ၸွႆႈၵၼ်မူၼ်ႉမႄးၶႃႈၼေႃႈ။ ပေႃးဝႃႈ ၽႂ်ႁၼ်ၶလိပ်ႉၶႃႈၼႆႉၵေႃႈ ဢမ်ႇပဵၼ်သင် ၸွႆႈထတ်းသၢင်ၼႄ မူၼ်ႉမႄး သႄႉၼႄးမႃး ဢၼ်တီႈၵူၼ်းသႄႉၼႄးမႃးၵေႃႈ တီႈၶႃႈလူင်းၶလိပ်ႉၸိူဝ်းၼႆႉၵေႃႈ ဢမ်ႇပဵၼ်ၶႃႈ ယိၼ်းၸူမ်းၶႃႈၼေႃႈ။ တီႈသူၸဝ်ႈသႄႉၼႄးမႃးၼႆႉၵေႃႈ ၶႃႈတေပဵၼ်ၵၢၼ်မူၼ်ႉမႄးၶႃႈၼေႃႈ။ ၵူၼ်းႁဝ်းၼႆႉ ပေႃးႁဝ်းႁဵတ်းလူင်းၵႂႃႇယဝ်ႉၼႆ ဢၼ်ၵူၼ်းၵဵၵ်ႉၵေႃႈတေမီး ၵူၼ်းၸင်းၵေႃႈတေမီးၶႃႈၼေႃႈ။ ယွၼ်ႉၼၼ်လႄႈၼႆႉ ၶႃႈၵေႃႈတေဢဝ်ပဵၼ်တွၼ်ႈသွၼ်သဵင်ႈၵၢၼ် ဢဝ်ပဵၼ်ဝူၼ်ႉ ဢဝ်မႃးမူၼ်ႉမႄးၼႂ်းတူဝ်ၶႃႈၶႃႈၼေႃႈ။ ၵွပ်ႈၼၼ်လႄႈၼႆႉ သူၸဝ်ႈသႄႉၼႄးမႃးၵေႃႈၼႆႉၶႃႈ ၶႃႈတေမူၼ်ႉမႄးၼႂ်းတူဝ်ၶႃႈၵူၺ်းၼႆၶႃႈၼေႃႈ။ ဢမ်ႇလႆႈၵူတ်ႇ ဢမ်ႇလႆႈၶႅၼ်းၽႂ် ဢမ်ႇလႆႈမႃးဝႃႈၽႂ်ၶႃႈၼေႃႈ။ ၵွပ်ႈၼၼ်လႄႈၼႆႉ ႁဵတ်းသင်လႄႈ ၵၢၼ်ၽွမ်ႉႁူမ်ႈတႆးႁဝ်း မၼ်းၵိူတ်ႇၶိုၼ်ႈဢမ်ႇလႆႈၶႃႈ ၶဝ်ႈတင်း 73 ပီၶႃႈၼေႃႈ။ ဢၼ်ၼႆႉ ၶႂ်ႈၽၢၵ်ႇထိုင်သိုၵ်းၵူႈၸုမ်းၸုမ်းၶႃႈၼေႃႈ။ ဢၼ်ၼႆႉၵေႃႈ ပေႃးလီၵေႃႈဢဝ် ပေႃးမဝ်ၵေႃႈဝၢင်းႁႂ်ႈၶႃႈၼေႃႈ။ ၵွပ်ႈၼၼ်လႄႈ လွင်ႈမႃးဝူၼ်ႉတူၺ်းဝႃႈ လူတ်းဢႃႇၼႃႇၵေႃႈ ဢိတ်းဢိတ်းၶႃႈ။ လွင်ႈမႃးလူတ်းဢႃႇၼႃႇၵေႃႈ ဢိတ်းၶႃႈ။ ဢမ်ႇဝႃႈသိုၵ်းဝၢၼ်ႈႁႆးၶႃႈၼေႃႈ၊ ဢမ်ႇဝႃႈသိုၵ်းလွႆတႆးလႅင်းၶႃႈၼေႃႈ။ မိူဝ်ႈလဵဝ်ၼႆႉ သိုၵ်းတၢင်းမိူင်းလႃးတႄႉ ႁဝ်းၵေႃႈဢမ်ႇပေႃးမီးၶၢဝ်ႇၶႃႈၼေႃႈ။ တီႈတႄႉ သိုၵ်းမိူင်းလႃးၼႆႉ ပိူၼ်ႈရူၺ်းၼေႃႈ၊ ပိူၼ်ႈရူၺ်းၶႃႈ၊ ပိူၼ်ႈမီးငိုၼ်းၶႃႈ။ တင်းပီႈၼွင်ႉမိူင်းလႃးၶဝ်ၼႆႉၶႃႈ ဢမ်ႇဝႃႈပီႈၼွင်ႉတႆး ဢမ်ႇဝႃႈပီႈၼွင်ႉဝႃႉၶႃႈၼေႃႈ၊ ႁဵတ်းသင်လႄႈ ပိူၼ်ႈမီးပၼ်ႁႃၵၼ်ၶႃႈ တူၺ်းၶႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ပၢႆးဝူၼ်ႉ ႁိုဝ်ဝႃႈ ၵႂၢမ်းၶိတ်ႉ တၢင်းႁဵတ်းလႄႈ တၢင်းသၢင်ႈ ဢမ်ႇမိူၼ်ၵၼ်ၶႃႈၼေႃႈ။ ႁဵတ်းသင်လႄႈ လွႆတႆးလႅင်းၵပ်းဝၢၼ်ႈႁႆးၼႆႉ မီးပၼ်ႁႃၵၼ်မႃး ပီယၢဝ်းၶၢဝ်းႁိုင်ၼႆ မၼ်းၵႄႈဢမ်ႇလႆႈ။ ယွၼ်ႉသင်လႄႈ ၶဝ်ႈႁႃၵၼ်ဢမ်ႇလႆႈ ႁၼ်ၼႃႈၶဝ်ႈႁႃၵၼ်ၵေႃႈဢမ်ႇလႆႈ။ ယွၼ်ႉပိူဝ်ႈသင်ၼႆ ၶႂ်ႈႁႂ်ႈပီႈၼွင်ႉၵူၼ်းမိူင်းႁဝ်းၶဝ် ၵူႈၵေႃႉ ႁိုဝ်ဝႃႈ ၵူႈၸႄႈဝဵင်း လွင်ႈဝူၼ်ႉတူၺ်းၶႃႈ။ ႁဝ်းယႃႇပေဝႃႈ သိုၵ်းၸုမ်းၼၼ်ႉလီ သိုၵ်းၸုမ်းၼႆႉလီၶႃႈ။ ၶၢဝ်းတၢင်း ၶၢဝ်းယၢမ်း 3 ၼႃးထီး ႁဝ်းမႃးလႅၵ်ႈပဵၼ်တၢင်းႁူႉၶႃႈၼေႃႈ။ ၵွပ်ႈၼၼ်လႄႈ ၶႃႈၵေႃႈလႆႈတႅတ်ႉလူင်းတၢင်းတိၵ်ႉတွၵ်ႉၼႆႉ ပေႃးၵဵၵ်ႉၼႆၵေႃႈ ယႃႇပေလိုမ်းၸွႆႈၵူတ်းလၢႆႉ ၵူတ်းသျႄးပၼ်ၶႃႈၼေႃႈ။ ၶွမ်းမႅၼ်ႉမႃးလႆႈၶႃႈ၊ ၶွမ်းမႅၼ်ႉမႃး ႁိုဝ်ဝႃႈ လႅၵ်ႈပဵၼ်တၢင်းႁူႉၵၼ်ဝႃႈ တီႈၶႃႈလၢတ်ႈၵၼ်ၼႆႉ ဢမ်ႇၸႂ်ႈ မူၼ်ႉမႄးမႃး သႄႉၼႄးမႃးလႆႈၶႃႈၼေႃႈ။ ယွၼ်ႉသင်လႄႈၼႆ သိုၵ်းႁဝ်းယွမ်းမႃးယွမ်းဢႃႇၼႃႇၵေႃႈဢိတ်းၶႃႈ။ ၵၢၼ်ယွမ်းၵူၼ်းၼႆႉ ဢမ်ႇတၢႆၶႃႈ။ ပေႃးႁဝ်းဢမ်ႇယွမ်းၵၼ်တိၵ်းတိၵ်းၼႆ မၢၼ်ႈၶဝ်ဝၢင်းၽႅၼ်ဝႆႉ 1 ပီၶႃႈၼႃႈ။ မၢၼ်ႈၶဝ်ဝၢင်းၽႅၼ်ဝႆႉ 1 ပီၶႃႈၼႃႈ။ ပေႃးသူၸဝ်ႈယိုဝ်းၵၼ်တိၵ်းတိၵ်းၵေႃႈ ဢဵၼ်ႁႅင်းသူၸဝ်ႈၵေႃႈ တေဢွၼ်ႇလူင်း၊ မၢၵ်ႇၵွင်ႈသူၸဝ်ႈၵေႃႈ တေမူတ်းၵႂႃႇတိၵ်းတိၵ်းၶႃႈ။ ႁဝ်းမႃးတူၺ်းၼႂ်းမိူင်းလႃးၼႆႉ ပိူၼ်ႈယူႇပႅပ်ႇငဵပ်ႈငဵပ်ႈၶႃႈၼေႃႈ၊ တႄႇဝႃႈ ပိူၼ်ႈၵေႃႈၸႂ်ႁၵ်ႉၸိူဝ်ႉၸၢတ်ႈ ယူႇမိူၼ်ႁဝ်းၼႆႉၵေႃႈၶႃႈ ပဵၼ်တႆးၵေႃႈၶႃႈ။ ၵွပ်ႈၼၼ်လႄႈ ဝၢၼ်ႈႁႆးၵပ်းလွႆတႆးလႅင်း ႁဝ်းၵေႃႈပႆႇပွင်ႇၸႂ်။